မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 13 လိူၼ်မၢတ်ႉၶျ် ပီၶရိတ်ႉ 2025 ပီတႆး 2119 ၼီႈ လိူၼ်သီႇမူၼ်း ဝၼ်းၽတ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ႁူဝ်ၼႃႈသိုၵ်းမၢၼ်ႈ မိၼ်းဢွင်ႇလၢႆႇ ႁူပ်ႉဢုပ်ႇတူဝ်တႅၼ်းလူင်ပွင်ၸိုင်ႈမိူင်းၶႄႇ လွင်ႈပၢင်လိူၵ်ႈတင်ႈ။ သိုၵ်းမၢၼ်ႈ တဵၵ်းၶၢၼ်းၵဵပ်းငိုၼ်း တႃႇၵမ်ႉၸွႆႈၵၢၼ်သိုၵ်း ၵဵပ်းပႃးတီႈၵူၼ်းၵႂႃႇမီးၼွၵ်ႈမိူင်း။ မိူင်းၶႄႇ ယွၼ်းၶိုၼ်းၶိူင်ႈၶူဝ်းၸၢၵ်ႈ ၸိူဝ်းၸႂ်ႉၼႂ်းၵၢၼ်ၸႃးၽႅၼ်ႉ တီႈ BGF။ သိုၵ်းတဢၢင်း TNLA ၵဵပ်းသိုၵ်းမႂ်ႇ ၼႂ်းၸႄႈဝဵင်းမိူင်းၵုတ်ႈ ဢမ်ႇလိူၵ်ႈၸၢဝ်းၶိူဝ်း။ ဢိၵ်ႇပႃး ၶၢဝ်ႇဢၼ်လီသူၼ်ၸႂ် တင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ပွင်ႇၵႂၢမ်းလွင်ႈ ႁူဝ်ၼႃႈသိုၵ်းမၢၼ်ႈ မိၼ်းဢွင်ႇလၢႆႇဝႃႈ သင်ၶႂ်ႈလႆႈမိူင်းတီႇမူဝ်ႇၶရေႇသီႇ ယႃႇၶတ်းၶွမ်ႈပၢင်လိူၵ်ႈတင်ႈ ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ ႁွင်ႈၵၢၼ်ၶၢဝ်ႇလူင်ပွင်ၸိုင်ႈသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉဝႃႈ ၼႂ်းဝၼ်းထီႉ 11 လိူၼ်ထူၼ်ႈ 3 ၼႆႉ ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ ႁူပ်ႉထူပ်းၵၼ်တင်း တိူင်းသီႇၸုၼ်း ၽွင်းလူင်ၾၢႆႇၼွၵ်ႈမိူင်း တူဝ်တႅၼ်းလူင်ပွင်ၸိုင်ႈမိူင်းၶႄႇ တီႈဝဵင်းလူင်ၼေႇပျီႇတေႃႇ ဝႃႈၼႆ။ ႁူပ်ႉဢုပ်ႇၵၼ် လွင်ႈပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းၶိုင်ပွင်ၵႂႃႇ ၼႂ်းႁၢင်ပီ 2025 ၼႆႉသေ ၾၢႆႇလူင်ပွင်ၸိုင်ႈမိူင်းၶႄႇ တေႁဵတ်းႁိုဝ် ႁူမ်ႈတူင်ႉၼိုင်ၸွမ်း ၼႂ်းၵၢၼ်ႁၢင်ႈႁႅၼ်း တႃႇပၢင်လိူၵ်ႈတင်ႈလႄႈ ဢုပ်ႇဢူဝ်းၵၼ် ၼႂ်းငဝ်းလၢႆးၶၵ်ႉၵၢၼ်ငမ်းယဵၼ် ဢၼ်မိူင်းၶႄႇ ႁူမ်ႈမိုဝ်းၸွႆႈထႅမ်ဝႆႉၼၼ်ႉ ဝႃႈၼႆ။ ၽွင်းမိူဝ်ႈၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ လုၵ်ႉတီႈမိူင်းပႄႇလႃႇရုတ်ႉလႄႈ မိူင်းရတ်ႉသျႃး ပွၵ်ႈမႃးၽႅဝ်ၶိုၼ်းတီႈၼေႇပျီႇတေႃႇ မွၵ်ႈ 1 ဝၼ်းၵူၺ်း တူဝ်တႅၼ်းလူင်ပွင်ၸိုင်ႈမိူင်းၶႄႇၼႆႉၵေႃႈ ဢွၵ်ႇၶၢဝ်းတၢင်းႁွတ်ႈထိုင်မႃးတီႈၼေႇပျီႇတေႃႇၵမ်းလဵဝ်။ ၵဵဝ်ႇၵပ်းလွင်ႈၼႆႉသေ ၽူႈလဵပ်ႈႁဵၼ်းၵၢၼ်မိူင်းၶဝ်တႄႉ ထတ်းသၢင်လၢတ်ႈဝႆႉဝႃႈ ၾၢႆႇမိူင်းၶႄႇမႆႈၸႂ် ၵူဝ်ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ မီးလွင်ႈၸမ်ၸႂ်ၵၼ်တင်းမိူင်းရတ်ႉသျႃး ၼမ်လိူဝ်ၶဝ် ဝႃႈၼႆဝႆႉ။ ၼႂ်းလိၵ်ႈပိုၼ်ၽၢဝ်ႇ ဢၼ်သိုၵ်းမၢၼ်ႈၵုမ်းၵမ်ဝႆႉၼၼ်ႉ ဢွၵ်ႇဝႆႉဝႃႈ လွင်ႈဢၼ်ၾၢႆႇလူင်ပွင်ၸိုင်ႈမိူင်းၶႄႇ မႃးႁူပ်ႉၵၼ်တင်းၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ ဢုပ်ႇဢူဝ်းၵၼ် ၵဵဝ်ႇၵပ်းလွင်ႈ ၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ၵၢၼ်ႁႄႉႁၢမ်ႈလွင်ႈယႃႈမဝ်းၵမ်သေ တင်းသွင်မိူင်း တေႁူမ်ႈၵၼ်ႁဵတ်းသၢင်ႈၵႂႃႇ။ ၼွၵ်ႈလိူဝ်ၼၼ်ႉၵေႃႈ ဢုပ်ႇဢူဝ်းၵၼ်ပႃး လွင်ႈၵၢၼ်ၵႃႉၶၢႆမိူင်းမၢၼ်ႈ မိူင်းၶႄႇထႅင်ႈ ဝႃႈၼႆဝႆႉ။ ပၢင်ႁူပ်ႉထူပ်းဢုပ်ႇဢူဝ်းၵၼ် တူဝ်တႅၼ်းလူင်ပွင်ၸိုင်ႈမိူင်းၶႄႇ တင်းသိုၵ်းမၢၼ်ႈ ပွၵ်ႈၼႆႉ ၵႅမ်ၽူႈၼမ်းၼႂ်းသိုၵ်းမၢၼ်ႈ ၸွမ်သိုၵ်းယေးဝိၼ်းဢူး တင်းၸွမ်သိုၵ်းယႃႇပေႉ ၽွင်းလူင်ၾၢႆႇလႅၼ်လိၼ်မိူင်းမၢၼ်ႈၼႆႉၵေႃႈ ၶဝ်ႈႁူမ်ႈၸွမ်း။ ပူၼ်ႉမႃးမိူဝ်ႈဝၼ်းထီႉ 10 ၼၼ်ႉၵေႃႈ မိတ်ႉသတႃႇ တိူင်းသီႇၸုၼ်း ႁူပ်ႉထူပ်းၵၼ်တင်း ၽွင်းလူင်ၾၢႆႇႁွင်ႈၵၢၼ်မိူင်းၼွၵ်ႈသိုၵ်းမၢၼ်ႈ ဢူးတၼ်းသူၺ်ႇသေ ဢုပ်ႇဢူဝ်းလွင်ႈမိုတ်ႈၵိုဝ်းၼႅင်ႈသၢၼ်မိူင်းမၢၼ်ႈ မိူင်းၶႄႇ ဝႃႈၼႆ။ သိုၵ်းမၢၼ်ႈ တင်းၵၢင်ႉၵႄႇ ၼႂ်းပွၵ်ႉယွမ်ႇ တီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း တဵၵ်းၶၢၼ်းၵဵပ်းငိုၼ်းၵူၼ်းၼုမ်ႇ ၸိူဝ်းမီးၼွၵ်ႈမိူင်း ဝႃႈတႃႇတေၵမ်ႉၸွႆႈပၼ် ၵူၼ်းၵႂႃႇႁၢပ်ႇၵၢၼ်သိုၵ်း ၵဵပ်းငိုၼ်း 300,000 ထိုင် 500,000 ပျႃး ဝႃႈၼႆ။ တႄႇလိူၼ်ၾႅပ်ႇဝႃႇရီႇၼႆႉမႃး ၵၢင်ႉၵႄႇၼႂ်းဝဵင်းတူၼ်ႈတီး လူင်းၵဵပ်းသဵၼ်ႈၸိုဝ်ႈၵူၼ်းၼုမ်ႇ တႃႇႁၢပ်ႇၵၢၼ်သိုၵ်းထႅင်ႈ။ ႁိူၼ်းမီးၵူၼ်းၼုမ်ႇ သႅၼ်းပၢၼ်ႁၢပ်ႇၵၢၼ်သိုၵ်းၼၼ်ႉ သိုၵ်းမၢၼ်ႈၵဵပ်းငိုၼ်းၼမ်။ ၵူၼ်းၼုမ်ႇၸိူဝ်းလူႉတၢႆၵႂႃႇၵေႃႈ သိုၵ်းမၢၼ်ႈဢမ်ႇပၼ်မွတ်ႇသဵၼ်ႈၸိုဝ်ႈ။ ၵူၼ်းႁိူၼ်းတိုၵ်ႉလႆႈသႂ်ႇငိုၼ်းပၼ်ယူႇလႄႈ ပဵၼ်ဢၼ်ယၢပ်ႇၽိုတ်ႇၵိၼ်းၸႂ်ဝႆႉ ဝႃႈၼႆ။ ငိုၼ်းတႃႇႁၢပ်ႇၵၢၼ်သိုၵ်းၼၼ်ႉ ပွၵ်ႈၼိုင်ႈလႄႈပွၵ်ႈၼိုင်ႈ ဢၼ်လႆႈပၼ်ဢမ်ႇမိူၼ်ၵၼ်။ မၢင်ႁိူၼ်း 1 လိူၼ်ၼႆႉ လႆႈပၼ်ထိုင် 100,000။ ယၢမ်းလဵဝ် ၵၢၼ်ၽိုၵ်းသိုၵ်းထိုင်မႃးၸဵဝ်းထီႉ 10 ၵူၼ်းပိုၼ်ႉတီႈ ယိင်ႈၶႅၼ်းလႆႈပၼ်ငိုၼ်းၼမ် ဝႃႈၼႆ။ ၼႂ်းဝဵင်းတူၼ်ႈတီး ဢၼ်လႆႈသႂ်ႇငိုၼ်းၼမ်သုတ်းၼႆႉ ပဵၼ်ပွၵ်ႉလမ်းမတေႃႇ၊ သူၺ်ႇတွင်ႇ၊ မျူဝ်ႉမႃႉ၊ ၵႅင်ႇဢဝ်ႉ၊ ပီႇတေႃႇတႃႇ၊ ပွၵ်ႉပႃႇမႆႉ၊ ပွၵ်ႉၼမ်ႉၵတ်း ၸိူဝ်းၼႆႉ ဝႃႈၼႆ။ သိုၵ်းတဢၢင်း TNLA သင်ႇဢိုတ်း ႁူင်းယႃသုၼ်ႇတူဝ်ၵူၼ်းမိူင်း တီႈဝဵင်းၼမ်ႉၶမ်း မီးၶၢဝ်းတၢင်း 10 ဝၼ်းပၢႆယဝ်ႉ ပႆႇပိုတ်ႇ။ ၵူၼ်းမိူင်းတုၵ်းယွၼ်းႁႂ်ႈပိုတ်ႇပၼ်ၶိုၼ်း ဝႃႈၼႆ။ ဝၼ်းထီႉ 1 လိူၼ်ထူၼ်ႈ 3 ၼႆႉ သိုၵ်းတဢၢင်း TNLA သင်ႇဢိုတ်း ႁူင်းယႃသုၼ်ႇတူဝ်ၵူၼ်းမိူင်း ၶျႄႇရီႇမေႇ ဢၼ်ပိုတ်ႇဝႆႉတီႈၼႂ်းပွၵ်ႉၼွင်ၸၢင်ႉ ၸႄႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ။ မေႃယႃလႄႈ ၵူၼ်းႁဵတ်းၵၢၼ်တီႈႁူင်းယႃၼၼ်ႉ ပဵၼ်ၵူၼ်းမိူင်းပိုၼ်ႉတီႈ ၼႂ်းဝဵင်းၼမ်ႉၶမ်းၵူၺ်း။ ယွၼ်ႉသင်လႄႈ သိုၵ်းတဢၢင်း သင်ႇဢိုတ်းဢၼ်ဝႃႈၼၼ်ႉတႄႉ ဢမ်ႇလႆႈႁူႉၸွမ်းၼႆ ၵူၼ်းပိုၼ်ႉတီႈၼမ်ႉၶမ်းၵေႃႉၼိုင်ႈလၢတ်ႈ။ ႁူင်းယႃၶျႄႇရီႇမေႇၼႆႉ တႄႇပိုတ်ႇမႃးၸဵမ်မိူဝ်ႈပီ 2022။ ယၢမ်းလဵဝ် သိုၵ်းတဢၢင်းၵဵပ်းၶွၼ်ႇ ႁၢၼ်ႉၶၢႆယႃႈယႃ ႁွင်ႈယႃ သေးၶၢၼ်း ၸိူဝ်းၼႆႉၼမ်ႁႅင်း။ မိူၼ်ၼင်ႇ ႁၢၼ်ႉၶၢႆယႃႈယႃ 4000,000 ပျႃး ထိုင် 60,000 ပျႃး။ ဢဝ်ၸွမ်းႁၢၼ်ႉလဵၵ်ႉယႂ်ႇ ပေႃးဝႃႈပဵၼ်ႁွင်ႈယႃၼႆႉသမ်ႉ ၵဵပ်းၶွၼ်ႇထိုင် 120,000 ပျႃး တေႃႇပီ ဝႃႈၼႆဝႆႉ။ ၵဵဝ်ႇၵပ်းလွင်ႈၵဵပ်းၶွၼ်ႇၼႆႉသေ ၵူၼ်းမိူင်းၼမ်ႉၶမ်းၵေႃႈ ဢွၼ်ၵၼ်တုၵ်းယွၼ်းဝႆႉ ႁႂ်ႈလူတ်းယွမ်းပၼ် ႁႂ်ႈတူၺ်းထိုင်ပၼ်ၵူၼ်းမိူင်းသေၵမ်း ဝႃႈၼႆ။ ဢိင်ၼိူဝ်လွင်ႈၼႆႉသေ ယူႇတီႈၸုမ်းႁဝ်းၶႃႈ ၵပ်းသိုပ်ႇတီႈၽူႈၶၢၼ်ပၢၵ်ႇသိုၵ်းတဢၢင်းသေတႃႉ ပႆႇလႆႈၶေႃႈတွပ်ႇသင်။ ဝဵင်းၼမ်ႉၶမ်းၼႆႉ သိုၵ်းတဢၢင်း TNLA ၶဝ်ယိုတ်းၵုမ်းမႃး တင်ႈတႄႇဝၼ်းထီႉ 19 လိူၼ်ထူၼ်ႈ 2 ပီ 2023 ႁၢၼ်ႉတေႃႇထိုင်ယၢမ်းလဵဝ်။ ပလိၵ်ႈသိုၵ်းမၢၼ်ႈ တီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း တမ်းၽႅၼ်ၵၢၼ်ၵႂၢတ်ႇလၢင်ႉလူတ်ႉၵႃး ၸိူဝ်းဢမ်ႇမီးဝတ်းဝႂ်လၢႆႇသဵၼ်ႇၼႆသေ တီႉၺွပ်းလူတ်ႉၵႃးၵူၼ်းမိူင်း ၼႂ်းၸႄႈဝဵင်းတူၼ်ႈတီး ႁၢဝ်ႈႁႅင်း ႁဵတ်းႁႂ်ႈၵူၼ်းမိူင်းၵႂႃႇမႃးယၢပ်ႇၽိုတ်ႇ ဝႃႈၼႆ။ ပူၼ်ႉမႃးဝၼ်းထီႉ 11 ၼၼ်ႉ ပလိၵ်ႈသိုၵ်းမၢၼ်ႈ ပႂ်ႉၵူတ်ႇထတ်းလူတ်ႉၵႃး ၸိူဝ်းဢမ်ႇမီးဝႂ်လၢႆႇသဵၼ်ႇ တီႈၽၢႆႇၼႃႈၸၼ်ႉၸွမ် ၽၢႆႇပၢႆးယႃ တၢင်းၶဝ်ႈဝဵင်းတူၼ်ႈတီး။ ၸုမ်းပလိၵ်ႈသိုၵ်းမၢၼ်ႈၼႆႉ ဢမ်ႇပႂ်ႉတီႈလဵဝ် ပွၵ်ႈၼိုင်ႈလႄႈပွၵ်ႈၼိုင်ႈ ဢမ်ႇမိူၼ်ၵၼ်။ ပွတ်းၼႂ်ပႂ်ႉၼိုင်ႈတီႈ ပွတ်းဝၼ်းပႂ်ႉၼိုင်ႈတီႈထႅင်ႈၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈၼင်ႇၼႆ။ ၼႂ်းဝူင်ႈဝၢင်းၼႆႉ ပလိၵ်ႈသိုၵ်းမၢၼ်ႈၶဝ် ၸႅၵ်ႇလၢႆလၢႆၸုမ်းသေ ပႂ်ႉၵူတ်ႇထတ်းလူတ်ႉၵႃး ၸိူဝ်းဢမ်ႇမီးဝတ်ႉ လၢႆႇလၢႆႇသိၼ်ႇ မိူၼ်ၼင်ႇ တီႈသီႇလၵ်း သဵၼ်ႈတၢင်းလုၵ်ႉတီႈႁူဝ်ပူင်း ၶဝ်ႈတူၼ်ႈတီး တၢင်းလူင်းၽြႃးသူႇလႃႇမုၼိ သဵၼ်ႈတၢင်းလဵပ်ႈဝဵင်းၽၢႆႇဢွၵ်ႇ တၢင်းငွၵ်းႁိမ်းလုမ်းသၽႃး ႁိမ်းလုမ်းၸႅတ်ႉၶျေႇၼီႇ ၼိူဝ်သဵၼ်ႈတၢင်းလူင်ၵၢင်ဝဵင်း ႁိမ်းဢူဝ်းသျၢၼ်း ႁိမ်းႁၢင်ႈၽႅၼ်ႇလိၼ် ႁိမ်းပမ်ႉၼမ်ႉမၼ်း POC လႄႈ ႁိမ်းပၢင်တသင်ႇတၢႆႇ ၸဵမ်ၸိူဝ်းၼႆႉဝႃႈၼႆ။ ၼႂ်းႁူဝ်လိူၼ်ၼႆႉ ပျီႇတုၸိတ်ႉပဢူဝ်း PNO ၵေႃႈ ဢွၵ်ႇလိၵ်ႈဝႆႉဝႃႈ ၼႂ်းၼႃႈတီႈႁူၵ်း ပျီႇတုၸိတ်ႉပဢူဝ်းၶဝ်ၵုမ်းၵမ်ၼႆႉ မိူၼ်ၼင်ႇ ၼႂ်းၸႄႈဝဵင်းႁူဝ်ပူင်း ပၢင်လွင်း သီႇသႅင်ႇ တူၼ်ႈတီးလႄႈ ၸွၵ်ႉတလူင်းၸိူဝ်းၼႆႉ တေဢမ်ႇလႆႈၸႂ်ႉလူတ်ႉၵႃး ဢၼ်ဢမ်ႇမီးဝတ်ႉဝႂ်လၢႆႇသိၼ်ႇ။ သင်ႁူပ်ႉႁၼ်ၸႂ်ႉလူတ်ႉၵႃး ဢမ်ႇမီးဝႂ်လၢႆႇသိၼ်ႇ တေတီႉၺွပ်းၵႂႃႇဝႃႈၼႆ။ တႄႇႁူဝ်လိူၼ်ထူၼ်ႈ 3 မႃးၼႆႉ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA တႄႇဢွၵ်ႇၶေႃႈပူင်ဝႃႈ ၵူၼ်းမိူင်းၵူႈၵေႃႉ ၸိူဝ်းဢႃႇယု 18 ပီၼႆႉၵႄႇ 45 ပီ ဢၼ်ယူႇသဝ်းၼႂ်းၸႄႈဝဵင်းမိူင်းၵုတ်ႈ တေလႆႈႁၢပ်ႇထၢမ်းၵၢၼ်သိုၵ်း ၼိုင်ႈႁိူၼ်းၼႆၼိုင်ႈၵေႃႉ။ ဢမ်ႇၸႂ်ႈဝႃႈ ၵဵပ်းဢဝ်ၸၢဝ်းလွႆၵူၺ်း ၵဵပ်းၵူႈႁိူၼ်း ၼိုင်ႈႁိူၼ်းၼိုင်ႈၵေႃႉ။ ငိၼ်းဝႃႈ တေဢဝ်ႁဵတ်းၽူႈပႂ်ႉဝၢၼ်ႈပႂ်ႉဝဵင်းၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ မိူၼ်ၼႆၼင်ႇၵဝ်ႇ တၢင်းၸႄႈဝဵင်းၼမ်ႉၶမ်းၼႆႉၵေႃႈ သိုၵ်းတဢၢင်း TNLA ၵဵပ်းၵူၼ်းမိူင်းႁဵတ်းသိုၵ်း ၵူၼ်းမိူင်းၵမ်ႈၽွင်ႈ ဢမ်ႇၽွမ်ႉၸႂ် ႁွင်ႉဢဝ်မုင်ႉႁေႃႁိူၼ်း ဢွၵ်ႇပၢႆႈငိူင်ႉဝႆႈၵႂႃႇယူႇဝႆႉ တၢင်ႇတီႈတၢင်ႇဝဵင်း။ တီႈၸႄႈဝဵင်းၼမ်ႉၶမ်းၼႆႉ လင်ႁိူၼ်းတီႈဢမ်ႇမီးၵူၼ်းယူႇသဝ်းၼၼ်ႉ သိုၵ်းတဢၢင်း TNLA ၶဝ် ယိုတ်းဢဝ်သေ ၶိုၼ်းၶၢတ်ႈပၼ်ၸၢဝ်းၶႄႇ။ ၸၢဝ်းၶႄႇဢၼ်မႃးၶၢတ်ႈႁိူၼ်းယူႇသဝ်းၼၼ်ႉသမ်ႉ ပိုတ်ႇႁၢၼ်ႉၵျေႃႇမူၼ်ႈ KTV ၶၢႆပႃးယႃႈမဝ်းၵမ်ထႅင်ႈ။ ၼႂ်းမိူင်းတႆးပွတ်းႁွင်ႇၼႆႉ မီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆလၢႆၸုမ်းၵုမ်းၵမ်ဝႆႉ မိူၼ်ၼင်ႇ သိုၵ်းၶၢဝ်ၵၢင်ႉ MNDAA၊ သိုၵ်းတဢၢင်း TNLA၊ သိုၵ်းၶၢင် KIA ဢိၵ်ႇပႃး သိုၵ်း SSPP ၸိူဝ်းၼႆႉ ဢွၼ်ၵၼ်ၵဵပ်းသိုၵ်းမႂ်ႇ ၼႂ်းပိုၼ်ႉတီႈၼႃႈလိၼ်ၽႂ်မၼ်းဝႆႉ။ ၵူၼ်းပၢႆႈၽေးသိုၵ်း 200 ပၢႆ ၼႂ်းၸႄႈဝဵင်းယွင်ႇငၢၼ်ႇ ၸိုင်ႈတႆးပွတ်းၸၢၼ်းၼၼ်ႉ ဢွၼ်ၵၼ်ပဵၼ်ၶူမ်းၵၢႆး ယႃႈၽိုတ်ႇယႃႈယႃ တႃႇယူတ်းယႃတူဝ်ၼႆ သိုၵ်းတၼု ဢၼ်တူင်ႉၼိုင်ၼႂ်းပိုၼ်ႉတီႈ လၢတ်ႈဝႆႉၼင်ႇၼႆ။ ၸိူဝ်းၶဝ်ပဵၼ်ၵူၼ်းဝၢၼ်ႈမိၼ်းပလွင်ႇ ၸႄႈဝဵင်းယွင်ႇငၢၼ်ႇ ယွၼ်ႉၼမ်ႉဢမ်ႇၸိုၼ်ႈသႂ် ဢွၼ်ၵၼ်ပဵၼ်ၶူမ်းၵၢႆး ဢွၵ်ႇတုမ်ႇလႅင် ယၢႆးၼိူဝ်ႉၼင်ပေႃးလွၵ်ႈသေ ထိုင်တီႈပဵၼ်ၸဵပ်းပဵၼ်ယဵၼ်းၸွမ်း မၢင်ၵေႃႉသမ်ႉပဵၼ်တွင်ႉၵေႃႇတွင်ႉႁႄႈၼႆ ၽူႈၶဝ်ႈၸုမ်းတပ်ႉသိုၵ်းထၼု DSNDA လၢတ်ႈဝႆႉၼင်ႇၼႆ။ မိူဝ်ႈႁၢင်ပီပူၼ်ႉမႃးၼႆႉ သိုၵ်းမၢၼ်ႈၶဝ် ၽဝ်ဝၢၼ်ႈမိၼ်းပလွင်ႇသေ ၵူၼ်းဝၢၼ်ႈၼပ်ႉႁူဝ်ပၢၵ်ႇ လႆႈငိူင်ႉပၢႆႈၽေးသိုၵ်း ႁႃသေႃႉယူႇၼႂ်းထိူၼ်ႇၼႂ်းၶိူဝ်း တႄႇလိူၼ်ထူၼ်ႈ 1 ၼႆႉမႃးၵေႃႈ ဢွၼ်ၵၼ်ပဵၼ်ၶူမ်းၵၢႆး တေႃႇထိုင်ယၢမ်းလဵဝ် ပႆႇလႆႈလွင်ႈယူတ်းယႃတဵမ်ထူၼ်ႈဝႃႈၼႆ။ မိူင်းၶႄႇ တုၵ်းယွၼ်းမႃးၶိုၼ်း ၶိူင်ႈၶူဝ်းၸၢၵ်ႈၶွမ်ႇပိဝ်ႇတႃႇ ၸိူဝ်းၸႂ်ႉၼႂ်းၵၢၼ်ယွၵ်ႇလႅၼ်ငိုၼ်း တၢင်းဢွၼ်ႊလၢႆႊ ၸႃးၽႅၼ်ႉ ဢၼ်တပ်ႉပႂ်ႉလႅၼ်လိၼ်ယၢင်းၽိူၵ်ႇ BGF ယိုတ်းသိမ်းဝႆႉဝႃႈၼႆ။ ၸွမ်းၼင်ႇမိူင်းၶႄႇပၼ်ႁႅင်းဢီးသေ မိူဝ်ႈၵၢင်လိူၼ်ပူၼ်ႉမႃးၼႆႉ တပ်ႉပႂ်ႉလႅၼ်လိၼ်မိူင်းယၢင်းၽိူၵ်ႇ ၶဝ်ႈၵူတ်ႇထတ်းတီႉၺွပ်း ၵူၼ်းႁဵတ်းၵၢၼ်ၸႃးၽႅၼ်ႉ တီႈဝဵင်းမႂ်ႇ ၶျူၺ်ႇၵူဝ်ႇၵူဝ်ႇ မျႃႉဝတီႇ KK ၽၢၵ်ႉ တီႈလႅၼ်လိၼ်ယၢင်းၽိူၵ်ႇတင်းထႆး တီႉၺွပ်းလႆႈၵူၼ်းႁဵတ်းၵၢၼ်ၸႃးၽႅၼ်ႉ ၼပ်ႉႁူဝ်ႁဵင်ၵေႃႉ ဢိၵ်ႇပႃးၵူၼ်းမိူင်းၶႄႇ။ ဝၢႆးလင်ၼၼ်ႉ BGF သူင်ႇပွၵ်ႈၶိုၼ်းၵူၼ်းမိူင်းၶႄႇ တီႈလုမ်ႈမွင်းၸိုင်ႈၶဝ်။ ၽွင်းၵူတ်ႇထတ်းတီႉၺွပ်း ၵူၼ်းႁဵတ်းၵၢၼ်ၸႃးၽႅၼ်ႉၼၼ်ႉ ၸုမ်းသိုၵ်း BGF ၶဝ် ယိုတ်းသိမ်းဝႆႉပႃး ၶိူင်ႈၶူဝ်းၸႂ်ႉသွႆ မိူၼ်ၼင်ႇ ၶွမ်ႇပိဝ်ႇတႃႇ ၾူၼ်း ၶိူင်ႈၸႂ်ႉထႃႇဢိၼ်ႇထႃႇၼႅတ်ႉ ၸဵမ်ၸိူဝ်းၼႆႉတင်းၼမ်။ ယၢမ်းလဵဝ် လူင်ပွင်ၸိုင်ႈမိူင်းၶႄႇ တုၵ်းယွၼ်းမႃးၶိုၼ်း ႁႂ်ႈၸတ်းသူင်ႇပၼ် ၶိူင်ႈၶူဝ်းၸႂ်ႉသွႆ ဢၼ်ယိုတ်းသိမ်းလႆႈဝႆႉတင်းမူတ်း။ ဢိင်ၼိူဝ်လွင်ႈၼႆႉသေ တိုၵ်ႉၶပ်ႉၶိုင် တႃႇတေသူင်ႇပၼ်ၶိုၼ်းယူႇၼႆ ၸဝ်ႈသိုၵ်း ၼၢႆႇမွင်ႇၸေႃႇ ၽူႈၶၢၼ်ပၢၵ်ႇ တပ်ႉပႂ်ႉလႅၼ်လိၼ်ယၢင်းၽိူၵ်ႇ BGF တွပ်ႇလၢတ်ႈဝႆႉတီႈသိုဝ်ႇ တႃႇဢေႇယႃႇဝတီႇ ၼင်ႇၼႆ။ ဝၢႆးလင် ၶဝ်ႈၵူတ်ႇထတ်းတီႉၺွပ်း ၵူၼ်းႁဵတ်းၵၢၼ်ၸႃးၽႅၼ်ႉ တီႈလႅၼ်လိၼ်ထႆးမၢၼ်ႈ တႄႇဝၼ်းထီႉ 14 လိူၼ်ထူၼ်ႈ 2 တေႃႇထိုင် ဝၼ်းထီႉ 12 လိူၼ်ထူၼ်ႈ 3 ၶၢဝ်းတၢင်းၸမ်လိူၼ်ၼႆႉ လႆႈသူင်ႇၵူၼ်းၼွၵ်ႈမိူင်းၵႂႃႇပွၵ်ႈၶိုၼ်း ၸမ် 3000 ၵေႃႉ ပဵၼ်ၵူၼ်းမိူင်းၶႄႇ ဢိၼ်းတီးယႃး ဝႅတ်ႉၼမ်း ယူႇၵၼ်ႇတႃႇ ပႃႇၵိတ်ႉသတၼ်ႇ ဢိၼ်ႇတူဝ်ႇၼီးသျႃး ဢိၵ်ႇပႃးထႅင်ႈလၢႆလၢႆၸိုင်ႈမိူင်း ႁူမ်ႈသဵင်ႈ 30 မိူင်းၼႆ လႆႈႁူႉၸွမ်းဝႆႉၼင်ႇၼႆ။ သိုၵ်းမၢၼ်ႈယိုတ်းမိူင်း ၸႂ်ႉၶိူင်ႈမိၼ်ပွႆႇမၢၵ်ႇသႂ်ႇ ဢွင်ႈတီႈၵူၼ်းပၢႆႈၽေးသိုၵ်းယူႇတီႈၼိုင်ႈ ၼႂ်းၸႄႈဝဵင်းတီႇမေႃးသူဝ်ႇ ၸႄႈဝဵင်းယၢင်းလႅင် ၵူၼ်းပၢႆႈၽေးသိုၵ်းၵူၼ်းၸၢႆးၵေႃႉၼိုင်ႈ ၺႃးၸၢၵ်ႇမၢၵ်ႇမၢတ်ႇၸဵပ်းဝႃႈၼႆ။ ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇ ၼႂ်းဝၼ်းထီႉ 11 လိူၼ်ထူၼ်ႈ 3 ယၢမ်းၵၢင်ၶမ်ႈ 6 မူင်းပၢႆဝႃႈၼႆ။ ၶမ်ႈၼၼ်ႉ သိုၵ်းမၢၼ်ႈၸႂ်ႉၶိူင်ႈမိၼ် ၸႅတ်ႉၾၢႆႇတႃႇသေ ပွႆႇမၢၵ်ႇသႂ်ႇသၢမ်ၵမ်း မၢၵ်ႇတူၵ်းတႅၵ်ႇ 15 လုၵ်ႈ။ ၵူၼ်းပၢႆႈၽေးသိုၵ်းၵူၼ်းၸၢႆး ဢႃႇယု 40 ပၢႆၵေႃႉၼိုင်ႈ ၸၢၵ်ႇမၢၵ်ႇတိူဝ်ႉတီႈတိၼ် သုမ်ႉတီႈယူႇၵူၼ်းပၢႆႈၽေးသိုၵ်း လူႉၵွႆၵႂႃႇသီႇလင်ဝႃႈၼႆ။ ဝၼ်းၼၼ်ႉ ယၢမ်းၵၢင်ဝၼ်း တရူၼ်းသိုၵ်းမၢၼ်ႈ မႃးပၼ်ႇလဵပ်ႈ ဢွင်ႈတီႈၵူၼ်းပၢႆႈၽေးသိုၵ်းၼၼ်ႉ လၢႆလၢႆၵမ်း။ ဝၢႆးထိုင်ယၢမ်းၵၢင်ၶမ်ႈ 7 မူင်းပၢႆ ၶိူင်ႈမိၼ်သိုၵ်းမၢၼ်ႈ မႃးပွႆႇမၢၵ်ႇသႂ်ႇဝႃႈၼႆ။ ပူၼ်ႉမႃးဝၼ်းထီႉ 5 ၼၼ်ႉၵေႃႈ ဢမ်ႇပဵၼ်ပၢင်တိုၵ်းသင်သေ ၶိူင်ႈမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇ တီႈႁူင်းႁဵၼ်းလင်ၼိုင်ႈ ၽၢႆႇဢွၵ်ႇဝဵင်းတီႇမေႃးသူဝ်ႇ မိူင်းယၢင်းလႅင် ႁဵတ်းႁႂ်ႈလုၵ်ႈဢွၼ်ႇ တူၵ်းၸႂ်ၵူဝ်ႁႄဝႃႈၼႆ။ လၢႆးႁဵတ်းဢၼ်ၸၢင်ႈပဵၼ်ၽေးယွၼ်ႉမၢၵ်ႇမႅင်းၾင်လိၼ်။ မၢၵ်ႇမႅင်းလႄႈမၢၵ်ႇမိုဝ်ႈၸိုၼ်းယၢမ်း ဢမ်ႇၼၼ် ၸၢၵ်ႇမၢၵ်ႇဢၼ်ၸႂ်ႉၽွင်းပၢင်တိုၵ်းသေ ၵိုတ်းဝႆႉၸိူဝ်းၼၼ်ႉ ၵႂႃႇယိပ်းမႅၼ်ႈႁိုဝ် ဢဝ်မႆႉသေ ၵႂႃႇတွႆႇတွႆႇၶႄၶႄႁိုဝ် ၶိုင်ၶၢႆႉတီႈမၼ်းႁိုဝ် ဢမ်ႇၼၼ် ဢဝ်ၼမ်ႉၵႂႃႇႁူတ်းႁၢတ်ႇသႂ်ႇ ဢမ်ႇၼၼ်ၵေႃႈ ၵႂႃႇၸုတ်ႇၽဝ်ၺႃးမႅၼ်ႈ ဢမ်ႇၼၼ် ၵႂႃႇပိတ်ႉထိပ်ႇၺႃး ၵႂႃႇၸူးႁိမ်းၸမ်သေတူၺ်းၸိူဝ်းၼႆႉ ဢမ်ႇထုၵ်ႇလီႁဵတ်း။ ၶူဝ်းၶွင်ပႅၵ်ႇလၢၵ်ႇ မဵဝ်းဢမ်ႇယၢမ်ႈႁၼ်ၸိူဝ်းၼႆႉၵေႃႈ ၸၢင်ႈပဵၼ်မၢၵ်ႇဢၼ်ႁၢင်ႈပၢင်ဝႆႉၶႃႈဢေႃႈ။ လိူဝ်ၼၼ်ႉ ပေႃးၵႂႃႇၵိုင် တီႇ ထူၺ်ထႆၼႃႈလိၼ်သူၼ်ႁႆႈၼႃး တီႈဢၼ်တိုၵ်ႉပဵၼ်ပၢင်တိုၵ်းယဝ်ႉၼၼ်ႉၵေႃႈ ၸၢင်ႈပဵၼ်ၽေးတေႃႇတူဝ် ယွၼ်ႉပိူဝ်ႈၸၢင်ႈမီးမၢၵ်ႇမႅင်းလႄႈမၢၵ်ႇမိုဝ်ႈၸိုၼ်းယၢမ်း။ ဢၼ်လီငိူင်ႉဝႄႈထႅင်ႈဢၼ်ၼိုင်ႈတႄႉ ဢဝ်မႆႉ ဢဝ်သဵမ် ဢဝ်ၸေႃး ၵႂႃႇၶုၺ်ႉၶုတ်းပၼ်သေ တူၺ်းၼႃႈလိၼ်ဝႃႈ ၸွင်ႇမီးမၢၵ်ႇမႅင်း မၢၵ်ႇၵွင်ႈလူင်တူၵ်းဝႆႉႁိုဝ် ၼႆၸိူဝ်းၼၼ်ႉၶႃႈယဝ်ႉ။ ပေႃးႁဵတ်းၸိူင်ႉၼၼ် ၸၢင်ႈၵႂႃႇတိူဝ်ႉၺႃးမၢၵ်ႇတႅၵ်ႇသႂ်ႇသေ ၸၢင်ႈပဵၼ်ၽေးတေႃႇသၢႆၸႂ်။ ပေႃးတူဝ်ၸဝ်ႈၵဝ်ႇလွတ်ႈၽေးယူႇလီ ၸင်ႇၸၢင်ႈတူၺ်းလူၵႅတ်ႇၶႄႁႄႉၵင်ႈပၼ် ၵူၼ်းႁိူၼ်းၵူၼ်းယေးၸဝ်ႈၵဝ်ႇလႆႈလႄႈ ထုၵ်ႇလီငိူင်ႉဝႄႈလွင်ႈႁဵတ်းသၢင်ႈ ဢၼ်တေၸၢင်ႈပဵၼ်ၽေးတေႃႇတူဝ် ၼင်ႇလၢတ်ႈမႃးပႃႈၼိူဝ်ၼၼ်ႉယဝ်ႉၶႃႈဢေႃႈ။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ မိၼ်းဢွင်ႇလၢႆႇဝႃႈ သင်ၶႂ်ႈလႆႈမိူင်းတီႇမူဝ်ႇၶရေႇသီႇ ယႃႇၶတ်းၶွမ်ႈပၢင်လိူၵ်ႈတင်ႈ ၼႆၼၼ်ႉၶႃႈဢေႃႈ။ သိုၵ်းမၢၼ်ႈယိုတ်းမိူင်းမႃး ၶၢဝ်းတၢင်း 4 ပီပၢႆၼႆႉ ၵၢၼ်ဝၢၼ်ႈၵၢၼ်မိူင်းၵေႃႈ လႅၵ်ႈလၢႆႈၶၢႆႉၸူး တၢင်းႁၢႆႉတၢင်းၸႃႉမႃး။ ၽွင်းၼင်ႇၼႆ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၶိုင်ဢၢင်ႈၶႂ်ႈၸတ်းပၢင်လိူၵ်ႈတင်ႈ တႃႇပဵၼ်ႁူးထူၺ်ႈၸႂ်မၼ်း။ ယွၼ်ႉယိုတ်းဢႃႇၼႃႇသေ ၶိုၼ်ႈၽွင်းငမ်းၸိုင်ႈမိူင်းဝႆႉလႄႈ ၸုမ်းလုၵ်ႉၽိုၼ်ႉ လၢႆပႃႈလၢႆၾၢႆႇ ၶတ်းၶွမ်ႈ လွင်ႈႁဵတ်းသၢင်ႈသိုၵ်းမၢၼ်ႈမႃး တေႃႇထိုင်ယၢမ်းလဵဝ်။ ၼႂ်းလိူၼ်ၼႆႉ ၸွမ်ၸိၵ်းသိုၵ်းမၢၼ်ႈ ၶၼ်ပၢၵ်ႇလၢတ်ႈထႅင်ႈဝႃႈ သင်ၶႂ်ႈသၢင်ႈမိူင်းတီႇမူဝ်ႇၶရေႇသီႇ ယႃႇၶတ်းၶႂၢင်ပၢင်လိူၵ်ႈတင်ႈ ၼႆထႅင်ႈ။ လွင်ႈၼႆႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 3 ပီ 2025 ၼၼ်ႉ မိၼ်းဢွင်ႇလၢႆႇ ဢဝ်တိုဝ်ႉတၢင်းလႆႈထူပ်းၸွမ်ၸိုင်ႈမိူင်းၽီႇရႃႇရဵတ်ႉ လႄႈ မိူင်းရတ်ႉသျႃးသေ မၼ်းလၢတ်ႈပႃးလွင်ႈတေၸတ်းပၢင်လိူၵ်ႈတင်ႈ။ မိူဝ်ႈမိၼ်းဢွင်ႇလၢႆႇ ပွၵ်ႈၶိုၼ်းမႃးမိူင်းမၢၼ်ႈ ဝၼ်းထီႉ 9 လိူၼ်ထူၼ်ႈ 3 ပီ 2025 ၼႆႉ မၼ်းၸၢႆးလၢတ်ႈဝႃႈ သင်ထိုင်မႃးလိူၼ်တီႇသႅမ်ႇပႃႇ ႁၢင်ပီ 2025 ၼႆႉ ႁိုဝ်ဢမ်ႇၼၼ် လိူၼ်ၸၼ်ႇၼဝႃႇရီႇ ႁူဝ်ပီ 2026 ၼႆႉ တေၸတ်းႁဵတ်းပၢင်လိူၵ်ႈတင်ႈႁႂ်ႈလႆႈ။ သင်ၶႂ်ႈႁႂ်ႈပဵၼ်မိူင်းတီႇမူဝ်ႇၶရေႇသီႇ ယႃႇၶတ်းၶႂၢင် ဝႃႈၼႆ။ လွင်ႈဢၼ်သိုၵ်းမၢၼ်ႈတေၸတ်းပၢင်လိူၵ်ႈတင်ႈၼႆႉ ယူႇတီႈမိူင်းရတ်ႉသျႃး လႄႈ မိူင်းပီႇလႃႇရုတ်ႉၵေႃႈ ႁၼ်လီၵမ်ႉထႅမ်ၸွမ်းယူႇၼႆ ၸေႃႇမိၼ်းထုၼ်း ၽူႈၶၢၼ်ပၢၵ်ႇသိုၵ်းမၢၼ်ႈ ယိုၼ်ယၼ်လၢတ်ႈတီႈသိုဝ်ႇၶၢဝ်ႇသိုၵ်းမၢၼ်ႈၶဝ်ဝႆႉၼင်ႇၼႆ။ တႃႇၸတ်းပၢင်လိူၵ်ႈတင်ႈၼႆႉ သင်ဢဝ်ပိူင်ၼႂ်းသၽႃးမိူင်းႁူမ်ႈတုမ်ဝႃႈၸိုင် တၵ်းလူဝ်ႇမီးၸႄႈဝဵင်း 330 ၸႄႈဝဵင်း ၽွမ်ႉႁူမ်ႈၸွမ်း ဝႃႈၼႆသေတႃႉ ယၢမ်းလဵဝ်တႄႉ ယႃႇဝႃႈတေႁွင်ႉတႅၼ်းၽွင်းႁႂ်ႈတဵမ်ၸွမ်းၼင်ႇပိူင် တႃႇတေလူင်းၵဵပ်းသဵၼ်ႈမၢႆႁူဝ်ၵူၼ်းၵူၺ်းၵေႃႈပဵၼ်ယၢပ်ႇ။ မိူဝ်ႈၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2024 ပူၼ်ႉမႃးၼႆႉ သိုၵ်းမၢၼ်ႈတဵၵ်းႁႂ်ႈႁွင်ႈၵၢၼ်ၾၢႆႇၽွင်းငမ်းၵူႈလွင်ႈလွင်ႈ လူင်းၵဵပ်းသဵၼ်ႈမၢႆႁူဝ်ၵူၼ်းၼႂ်း 330 ၸႄႈဝဵင်းၼႆႉ တေႃႈတႄႉၶဝ်ႈထိုင်လႆႈ 145 ၸႄႈဝဵင်းၵူၺ်းၼႆယဝ်ႉ။ ၵဵဝ်ႇလူၺ်ႈလွင်ႈပၢင်လိူၵ်ႈတင်ႈၼႆႉသေ တႅၼ်းၽွင်းၵဝ်ႇၼႂ်းမိူင်းတႆးၵေႃႉၼိုင်ႈ ထတ်းသၢင်ၼႄဝႆႉၼင်ႇၼႆ။ ကောင်းတဲ့ အလှည့်အပြောင်းလာပြီးမှ ၵၢၼ်မိူင်းၸွင်ႇတေမီးလွင်ႈလႅၵ်ႈလၢႆႈဢၼ်လီၼႆတႄႉ ပေႃးတူၺ်းၶိုၼ်းပိုၼ်းမိူင်းမၢၼ်ႈၼႆႉ ၸဵမ်မိူဝ်ႈပၢၼ်ဢူးၼု ဢူးတၼ်းသူၺ်ႇ ဢူးၼေႇဝိၼ်း ၸိူဝ်းၼႆႉ တွၼ်ႈသုတ်းၶဝ်ဢမ်ႇလီ။ ယွၼ်ႉၼၼ် မိူဝ်ႈလဵဝ်ၵေႃႈ ယူႇတီႈဝႃႈ မိၼ်းဢွင်ႇလၢႆႇ တေၶႂ်ႈသုတ်းတွၼ်ႈလႂ်ၼႆၵူၺ်း။ ပေႃးမၼ်းတေဢွၵ်ႇၼွၵ်ႈၵၢၼ်မိူင်းၵႂႃႇယဝ်ႉ ၵူၼ်းတၢင်းလင်မၼ်း ၸွင်ႇတေပဵၼ်လွင်ႈႁူမ်ႇလူမ်ႈပၼ်မၼ်းလႆႈၼႆ မၼ်းတိုၼ်းလူဝ်ႇလႆႈဝူၼ်ႉၼၼ်ႉၼႃႇ။ ပေႃးဢမ်ႇမီးၽႂ်ႁူမ်ႇလူမ်ႈပၼ်မၼ်းၵေႃႈ ၵမ်းလိုၼ်းသုတ်းမၼ်း ၸၢင်ႈတေလႆႈႁပ်ႉတၢင်းၽိတ်း ဢၼ်မၼ်းႁဵတ်းဝႆႉၸိူဝ်းၼႆႉၶႃႈဢေႃႈ။ ဘယ်လိုပုံနဲ့ ပြန်ထွက်မလဲ၊ သူ့အတွက် ကာဗာ ဘယ်လိုပြန်ဖြစ်မလဲ၊ ဒါအရေးကြီးတယ်။ ၼႂ်း 330 ၸႄႈဝဵင်းၼႆႉ သင်ဝႃႈလႆႈၶိုင်ႈၼိုင်ႈ လိူဝ်လိူဝ်မွၵ်ႈ 167 ၸႄႈဝဵင်းၵူၺ်းၵေႃႈ ၸတ်းပၢင်လိူၵ်ႈတင်ႈလႆႈ။ ပေႃးဢဝ်ပုၼ်ႈမၼ်းဝႃႈၵေႃႈ သီႇပုၼ်ႈလႂ်ၼိုင်ႈပုၼ်ႈ မွၵ်ႈ 80 ၸႄႈဝဵင်းၼႆႉၵေႃႈ သိုၵ်းမၢၼ်ႈၸၢင်ႈၶဵၼ်သေႁဵတ်းလႆႈယူႇ။ တႅၼ်းၽွင်းၵဝ်ႇၵေႃႉၼိုင်ႈ သိုပ်ႇလၢတ်ႈ။ ၸိူင်ႉႁိုဝ်ၵေႃႈယႃႇ သိုၵ်းမၢၼ်ႈၼႆႉ တေႁဵတ်းသင်ၵေႃႈ တေဢမ်ႇငၢႆႈလူမ်မိူၼ်ၼင်ႇမိူဝ်ႈဢွၼ်တၢင်း ယွၼ်ႉဝႃႈ ၺႃးၸုမ်းလုၵ်ႉၽိုၼ်ႉလၢႆပႃႈၾၢႆႇ လူမ်ႇတိုၵ်းယိုတ်းဢဝ်တိူင်းသိုၵ်းၸဵင်ႇႁွင်ႇဝၼ်းဢွၵ်ႇ ယမခ လႄႈ တိူင်းသိုၵ်းဝၼ်းတူၵ်း နပခ ၸိူဝ်းၼႆႉသေ ဝဵင်းဢၼ်သိုၵ်းမၢၼ်ႈယၢမ်ႈၵုမ်းဝႆႉမွၵ်ႈ 100 ဝဵင်းၼႆႉၵေႃႈ ၺႃးယိုတ်းမူတ်း။ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ ၶဵၼ်ၽွင်းငမ်းဝၢၼ်ႈမိူင်းသေ ၶႂ်ႈႁဵတ်းသင်ၵေႃႈ ဢမ်ႇတွၼ်ႉထွမ်ႇသဵင်ၵၢင်ၸႂ်ၵူၼ်းမိူင်း။ ၼႂ်းဝၼ်းထီႉ 31 လိူၼ်ထူၼ်ႈ 1 ပီ 2025 ၼႆႉၵေႃႈ ပိုၼ်ၽၢဝ်ႇယိုတ်းဢႃႇယုၵုမ်းမိူင်းထႅင်ႈ ပဵၼ်ပွၵ်ႈၵမ်းၸဵတ်းသေ ပုတ်းတႅၼ်းဢဝ်တၼ်းႁဵင်းၸွမ်ၸိုင်ႈၸူဝ်ႈၶၢဝ်းထႅင်ႈ လူၺ်ႈဢမ်ႇထွမ်ႇသဵင်ၵၢင်ၸႂ်ၽႂ်။ ဢၼ်သိုၵ်းမၢၼ်ႈႁူၺ်းသူၼ်းတႃႇၸတ်းပၢင်လိူၵ်ႈတင်ႈၼႆႉ ယူႇတီႈၸဵင်ႇႁပ်ႉႁူႉၵၢၼ်မိူင်းၽႂ်မၼ်းသေ ပႃႇတီႇၵၢၼ်မိူင်း 50 ပၢႆ တၢင်ႇမၢႆၾၢင်ဝႆႉယူႇ။ ၼႂ်းပႃႇတီႇၸိူဝ်းဢၼ်တၢင်ႇမၢႆၾၢင်ဝႆႉၼႆႉ တႃႇလဵပ်ႈႁဵၼ်းၵၢၼ်မိူင်းၼႆသေ ယူႇတီႈပႃႇတီႇၵၢၼ်မိူင်းၶွမ်ႇမိဝ်ႇၼိတ်ႉ တီႈမိူင်းၶႄႇ ယၢမ်ႈမွၵ်ႇႁွင်ႉၵႂႃႇႁူပ်ႉထူပ်း ပႃးပႃႇတီႇသၢင်ႇသီႇ ပႃႇတီႇသိူဝ်ၽိူၵ်ႇ ရၶႅင်ႇဢူးသွင်ႇပႃႇတီႇ ပျီႇတုပႃႇတီႇ ၸိူဝ်းၼႆႉ။ မိၼ်းဢွင်ႇလၢႆႇၼႆႉ ၸဵမ်မိူဝ်ႈယိုတ်းဢႃႇၼႃႇၸိုင်ႈမိူင်းမႃး မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ၼၼ်ႉသေ လၢတ်ႈဢွၵ်ႇပၢၵ်ႇဝႃႈ တေၸတ်းပၼ်ၶိုၼ်းပၢင်လိူၵ်ႈတင်ႈ ဢၼ်ၸႅတ်ႈဢၼ်မၢၼ်ႇ ဝႃႈၼႆသေတႃႉ ဢမ်ႇႁၼ်ၽေႃႇၼမ်ႉၼႄတူဝ်သင်မႃးလႆႈ။ ယၢမ်းလဵဝ် ဝၢႆးလႆႈဢွၵ်ႇၶၢဝ်းတၢင်းၸူးမိူင်းၶႄႇလႄႈရတ်ႉသျႃးယဝ်ႉ သမ်ႉၶိုၼ်းၶၢၼ်ပၢၵ်ႇလၢတ်ႈဝႃႈ တေၸတ်းႁႂ်ႈဝႆးတီႈသုတ်းၼႆထႅင်ႈ။ ၸုမ်းတူင်ႉၼိုင်ၵၢၼ်မိူင်းၵမ်ႈၼမ် ႁၼ်ထိုင်ဝႃႈ ပၢင်လိူၵ်ႈတင်ႈဢၼ်သိုၵ်းမၢၼ်ႈတေဢွၼ်ၼမ်းၸတ်းၼႆႉ ဢမ်ႇၸၢင်ႈယုမ်ႇလႆႈႁူဝ်ပၢၵ်ႇတဵမ် ဝႃႈတေပဵၼ်ပၢင်လိူၵ်ႈတင်ႈဢၼ်မီးလွင်ႈၽဵင်ႇပဵင်းပဵၼ်ထမ်းၼႆယူႇ။ ၼႂ်းမိူင်းတႆးပွတ်းႁွင်ႇပွတ်းၸၢၼ်းၵေႃႈ တိုၵ်ႉမီးပၼ်ႁႃႁိမ်ၸိင်းၼႃႈတီႈၵၼ်ဝႆႉယူႇလႄႈ သင်ဝႃႈမီးပၢင်လိူၵ်ႈတင်ႈသေ တႄႇမီးသၽႃးမႃးၼႆၸိုင် ၸွင်ႇတေမီးလွင်ႈလႅၵ်ႈလၢႆႈသင်ၼႆၼၼ်ႉ တႅၼ်းၽွင်းၵဝ်ႇၼႂ်းမိူင်းတႆးၵေႃႉၼိုင်ႈ ထတ်းသၢင်ႁၼ်ဝႆႉၼင်ႇၼႆ။ လောလောဆယ်နယ်မြေရတဲ့လက်နက်ကိုင်အဖွဲ့အစည်းကလည်း သင်ဝႃႈမီးသၽႃးမႃးၼႆ မၼ်းၵေႃႈတေမိူၼ်မိူဝ်ႈပၢၼ်ဢၼ်ပူၼ်ႉမႃးၵူၺ်း ယူႇတီႈဝႃႈ သိုၵ်းၸၢဝ်းၶိူဝ်း ၸွင်ႇတေၽွမ်ႉဢမ်ႇၽွမ်ႉၼႆၼၼ်ႉၼႃႇ။ ပေႃးမႃးတူၺ်းမိူဝ်ႈပီ 2010 2015 ၼႆၼၼ်ႉ ၼႂ်း 330 ၸႄႈဝဵင်းၼႆႉ မွၵ်ႈႁႃႈၸႄႈဝဵင်းသမ်ႉ ဢမ်ႇၶဝ်ႈၶႅင်ႇၼႂ်းသၽႃး။ မိူၼ်ၼင်ႇၼႂ်းၼႃႈတီႈဝႃႉၵုမ်းၵၢၼ် တႃႇသီႇၸႄႈဝဵင်းလႄႈ မိူင်းလႃး ဢမ်ႇၶဝ်ႈပႃးၼၼ်ႉၼႃႇ။ ၼႂ်းသၽႃးမိူင်းတႆးၵေႃႈ ၶဝ်ဢမ်ႇၶဝ်ႈ။ 55 ၸႄႈဝဵင်း ဢၼ်မီးယူႇၼႂ်းမိူင်းတႆးၼႆႉ 50 ၸႄႈဝဵင်းၵူၺ်း ဢၼ်ၶဝ်ႈၶႅင်ႇပၢင်လိူၵ်ႈတင်ႈ။ ယွၼ်ႉၼၼ် ၵႃႈပႄႉၶႂ်ႈမီးသၽႃးလႃႈ ၸွင်ႇၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ တေၽွမ်ႉၼႆၼၼ်ႉၼႃႇၼေႃႈ။ တေတိုၵ်းဢဝ်ႁႃႉ ဢမ်ႇၼၼ် တေဢဝ်ၵၢၼ်မိူင်းဢုပ်ႇၵႄႈလိတ်ႈၵႂႃႇႁႃႉၼႆတႄႉ ယူႇတီႈၶဝ်တႅပ်းတတ်းၵူၺ်းၶႃႈ။ နယ်မြေရထားတဲ့အဖွဲ့အစည်းတွေက လက်ခံလားပေါ့။ သူပ်းမိၼ်းဢွင်ႇလၢႆႇတႄႉ လၢတ်ႈဝႃႈ တေၸတ်းပၢင်လိူၵ်ႈတင်ႈၼႆ ယူႇၶိူဝ်းယႂ်းသေတႃႉ ထိုင်မိူဝ်ႈလဵဝ် ပႆႇႁၼ်ၸုမ်းလႂ်ပိုၼ်ၽၢဝ်ႇလၢတ်ႈလွင်ႈၼၼ်ႉ။ မိူၼ်ၼင်ႇ တႃႇၸတ်းပၢင်လိူၵ်ႈတင်ႈၼႆႉ တေၸႂ်ႉပိူင်ၸိုင်ႈမိူင်းၸိူင်ႉႁိုဝ်၊ တေလိူၵ်ႈတင်ႈၼႂ်းပွတ်းတွၼ်ႈလႂ်၊ တေၸႅၵ်ႇပုၼ်ႈၽွၼ်းၵၼ်ၸိူင်ႉႁိုဝ်ၼႆ ၸိူဝ်းၼႆႉ ပႆႇမီးပိူင်ၸႅင်ႈလႅင်းလီ။ တႃႇတေႁႂ်ႈပႃႇတီႇၸိူဝ်းတၢင်ႇမၢႆၾၢင်ဝႆႉ တေပၼ်ႇၵၢၼ်ၵႂႃႇၼႆႉ တေယၢပ်ႇယူႇၼႆ တေႃႇတႅမ်ႇယူတ်းသတ်းတူၺ်း ၽူႈၼမ်းၼႂ်းၵူႈလွင်ႈလွင်ႈ ပႃႇတီႇၼမ်းၼႃႈၵူၼ်းမိူင်း ပျီႇတုသျေႉသွင်ႇပႃႇတီႇ လၢတ်ႈၼႄဝႆႉၼင်ႇၼႆ။ ပႃႇတီႇၵၢၼ်မိူင်း ဢၼ်တၢင်ႇမၢႆၾၢင်ဝႆႉၸိူဝ်းၼႆႉၵေႃႈ ဢွၼ်ၵၼ်ႁၢင်ႈႁႅၼ်းဝႆႉ တႃႇၶဝ်ႈပၢင်လိူၵ်ႈတင်ႈယဝ်ႉ ဝႃႈၼႆသေတႃႉ ၵူၼ်းမိူင်းဢၼ်သူၼ်ၸႂ်ၼိူဝ်ပၢင်လိူၵ်ႈတင်ႈၵေႃႈ ႁႅင်းယွမ်းမႃးတိၵ်းတိၵ်း။ ယဝ်ႉၵေႃႈ လႆႈမႆႈၸႂ်တႃႇပႃႇတီႇ တေမီးလွင်ႈႁူမ်ႇလူမ်ႈထႅင်ႈလႄႈ ပဵၼ်လွင်ႈလီမႆႈၸႂ်ယူႇႁင်းၽႂ်မၼ်းၼႆ ၵႅမ်ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇ ဒေႃႇတႃႇ ၸၢႆးၵျေႃႇဢူင်း လၢတ်ႈတီႈသိုဝ်ႇၶၢဝ်ႇ VOA ဝႆႉၼင်ႇၼႆ။ ယူႇတီႈ NUG ဢၼ်မၵ်းၸိုဝ်ႈဝႃႈ လူင်ပွင်ၸိုင်ႈၸူဝ်ႈၵၢင်ၼႆႉၵေႃႈ ဢမ်ႇႁၼ်လီၸွမ်းလွင်ႈသိုၵ်းမၢၼ်ႈတေၸတ်းပၢင်လိူၵ်ႈတင်ႈၼႆႉလႄႈ တေသၢၼ်ၶတ်းၵႂႃႇထႅင်ႈယူႇၼႆသေတႃႉ တေတိူဝ်းယမ်လႆႈမွၵ်ႈၵႃႈႁိုဝ်ၼႆ ၵူၼ်းတင်းလုမ်ႈၾႃႉ ပဵၼ်ဢၼ်သူၼ်ၸႂ်ပႂ်ႉတူၺ်းဝႆႉယူႇ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ မိူင်းၶႄႇယွၼ်းၶိုၼ်း ၶိူင်ႈၶူဝ်းၸၢၵ်ႈ ၸိူဝ်းၸႂ်ႉၼႂ်းၵၢၼ်ၸႃႇၽႅၼ်ႉ TBGF။ ၵူၼ်းပၢႆႈၽေးသိုၵ်း 200 ပၢႆ တီႈၸႄႈဝဵင်းယွင်ႁၢၼ် ပဵၼ်ၶူမ်းၵၢႆး ယၢပ်ႇၽိုတ်ႇတႃႇယူတ်းယႃ။ သိုၵ်းတဢၢင်း TNLA ၶဵပ်းသိုၵ်းမႂ်ႇ ၼႂ်းၸႄႈဝဵင်းမိူင်းၵုတ်ႈ ဢမ်ႇလိူၵ်ႈၸိူဝ်ႉၸၢတ်ႈၸၢဝ်းၶိူဝ်း။ ပလိၵ်ႈသိုၵ်းမၢၼ်ႈ တီႈတူၼ်ႈတီး ၵူတ်ႇထတ်းတီႉၺွပ်းရူတ်ႉၵႃး ဢမ်ႇမီးဝႂ်လၢႆႇသိၼ်ႇ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်ႇမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေယူင်းႁႂ်ႈမီးလွင်ႈၽိတ်းမေႃးၵၼ်ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။